ၼႂ်းၸိုဝ်ႈႁူဝ်ၶေႃႈတြႃး ဢဝ်ဢၼ်ၼႆႉ ၽၢၵ်ႇတွၼ်ႈဝၼ်းၵိူတ်ႇ လႄႈ ၽၢၵ်ႇတွၼ်ႈမူႇပီႈၸုမ်းၼွင်ႉၵူႈၵေႃႉ ၽၢၵ်ႇတွၼ်ႈ ပီႈၼွင်ႉတႆးၵူႈၵေႃႉၵူႈၵူၼ်း ၸိူဝ်းဢၼ် တေလႆႈထွမ်ႇတြႃးဢၼ်ၼႆႉ မိူဝ်ႈၼႆႉၵေႃႈလီ ဝၢႆးလင်မႃးၵေႃႈလီ ႁႂ်ႈမေႃပၼ်ႁႅင်းတူဝ်ၵဝ်ႇ။ ၼႂ်းမိူင်းၵူၼ်းၵၢင်ၼႆႉ မၼ်းမီး မိူဝ်ႈလီမိူဝ်ႈၸႃႉ၊ မိူဝ်ႈယၢပ်ႇၵေႃႈမီး မိူဝ်ႈငၢႆႈၵေႃႈမီး၊ မိူဝ်ႈငၢႆႈၵေႃႈမီး မိူဝ်ႈယူႇလီၵေႃႈမီး မိူဝ်ႈဢမ်ႇပေႃးယူႇလီၵေႃႈမီး၊ မိူဝ်ႈပိူၼ်ႈယွင်ႈႁဝ်းၵေႃႈမီး မိူဝ်ႈပိူၼ်ႈသႄႉႁဝ်းၵေႃႈမီး၊ မိူဝ်ႈပိူၼ်ႈႁပ်ႉတွၼ်ႈႁဝ်းၵေႃႈမီး မိူဝ်ႈပိူၼ်ႈ ဢမ်ႇပေႃးဢဝ်ၸႂ်သႂ်ႇႁဝ်း ၸိူင်ႉၼႆၵေႃႈမီး။ မိူဝ်ႈဢူၺ်းၵေႃႉၼမ်ၵေႃႈမီး မိူဝ်ႈဢူၺ်းၵေႃႉဢေႇၵေႃႈမီး၊ မိူဝ်ႈငိုၼ်းၶဝ်ႈၼမ်ၵေႃႈမီး မိူဝ်ႈငိုၼ်းၶဝ်ႈဢေႇၵေႃႈမီး၊ မိူဝ်ႈမီးၸိုဝ်ႈမီးသဵင်ၵေႃႈမီး မိူဝ်ႈပိူၼ်ႈဢမ်ႇပေႃးႁူႉၸၵ်းၵေႃႈမီး။ ၼႂ်းလေႃးၵၼႆႉ ၼႃႇ မၼ်းမီးမိူဝ်ႈၶၢဝ် တင်းမီးမိူဝ်ႈလမ် မီးတင်းသွင်ၽၢႆႇ။ ဢၼ်ၼႆႉႁွင်ႉဝႃႈ လေႃးၵထမ်ႇ။ လေႃးၵထမ်ႇဢၼ်ၼႆႉ မၢင်ပွၵ်ႈၵေႃႈ ႁဝ်းလႆႈႁူပ်ႉထူပ်းၼႃႇ ၵေႃႉလႂ်ၵေႃႉၼၼ်ႉ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇၵႂႃႇတီႈႁူင်းႁဵၼ်းၼၼ်ႉၼႃႇ၊ ၵႂႃႇတီႈႁူင်းႁဵၼ်း တၢင်းယၢပ်ႇၽိုတ်ႇဢၼ်မၼ်းတီႈႁူင်းႁဵၼ်း မၢင်ဢၼ်ၼႆႉ ပေႃႈမႄႈၵေႃႈဢမ်ႇၸွႆႈလႆႈ၊ ၶူးမၼ်းၵေႃႈဢမ်ႇၸွႆႈလႆႈ၊ မၼ်းတေလႆႈၶတ်းၸႂ်ဢဝ်ၵူၺ်းမၼ်း။ ၵူၺ်းမၢင်ဢၼ်သမ်ႉ ပဵၼ်ဢၼ်ႁဝ်းလႆႈႁူပ်ႉၼႃႇ၊ ဢဝ်ၼႃႈႁေႃတေႃႇႁိူၼ်းသေလႄႈႁူပ်ႉၼၼ်ႉၼႃႇ၊ ႁဝ်းတေလႆႈ ႁူမ်ႈၵၼ်သေလႄႈ ၵႄႈၶႆ၊ ႁူမ်ႈၵၼ်သေလႄႈ တေႃႇသူႈ၊ ႁူမ်ႈၵၼ် တေလႆႈၸုင်မိုဝ်းၵၼ်သေလႄႈ ႁႂ်ႈပေႃးၶၢမ်ႈပူၼ်ႉ။ မၢင်တီႈသမ်ႉ မၼ်းဢမ်ႇၸႂ်ႈႁိူၼ်းလႂ်ႁိူၼ်းၼၼ်ႉ၊ မၼ်းပဵၼ် မူႇပီႈၸုမ်းၼွင်ႉ တင်းၼမ်၊ မူႇပီႈၸုမ်းၼွင်ႉတင်းၼမ်။ ဢၼ်ၼႆႉၵေႃႈ ႁႂ်ႈပေႃး တၢင်းယၢပ်ႇၽိုတ်ႇ ဢၼ်ႁဝ်းႁူပ်ႉၼၼ်ႉၼႆႉ တင်းမူႇပီႈၸုမ်းၼွင်ႉတင်းမူတ်း ႁႂ်ႈပေႃးၶဝ်ႈတိၼ်ၶဝ်ႈမိုဝ်းၵၼ်သေလႄႈ မေႃပၼ်ႁႅင်းၸႂ်ၵၼ်။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉ ပိူင်လူင်တႄႉတႄႉ ဢယေးယႂ်ႇတႄႉတႄႉ။ မိူဝ်ႈမီးတၢင်းယၢပ်ႇၽိုတ်ႇၼၼ်ႉ ၽိုတ်ႇတႃႇတေပၼ်ႁႅင်းၵၼ် ၵမ်ႈသမ်ႉမႃးဝႃႈ ဢၼ်ႁဵတ်းႁႂ်ႈၸႂ်တူၵ်း ဢၼ်လီ